ၶၢဝ်ႇ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝဵင်းယႂႃႇငၢၼ်ႇ ၵမ်းလႂ်ၵေႃႈ ပူႇၵႄႇလႄႈၵူၼ်းမိူင်းၺႃးၶႃႈႁႅမ်ၵမ်းၼၼ်ႉဝႃႈၼႆ။ မႂ်ႇသုင်ထိုင်ပီႈၼွင်ႉၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းတွၼ်ႈၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝဵင်းယႂႃႇငၢၼ်ႇ ၵမ်းလႂ်ၵေႃႈ ပူႇၵႄႇလႄႈၵူၼ်းမိူင်းၺႃးၶႃႈႁႅမ်ၵမ်းၼၼ်ႉဝႃႈၼႆ။ ၽွင်းသိုၵ်းမၢၼ်ႈထူဝ်းသိုၵ်းၶဝ်ႈၼႂ်းၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်းယူႇၼၼ်ႉ ပူႇၵႄႇလႄႈၵူၼ်းမိူင်း ထုၵ်ႇၸုမ်းဢမ်ႇႁူႉၽၢႆႇမႃးၶႃႈႁႅမ်တၢႆဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 10 ပီ 2025 မီးၸုမ်းဢမ်ႇႁူႉၽၢႆႇၶဝ်ႈၼႂ်းဝၢၼ်ႈ ၸဝ်ႈပီႇသၢတ်ႈသေ ယိုဝ်းပူႇၵႄႇလုင်းတိၼ်ဝူၺ်ႇ ဢႃႇယု 40 ပီလႄႈ ၺီႇထုတ်ႉ ဢႃႇယု 30 ပီ တၢႆထင်တီႈဝႃႈၼႆ။ ၼၢင်းယိင်းၼႂ်းပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ပူႇၵႄႇလႄႈၵူၼ်းဝၢၼ်ႈၵေႃႉၼိုင်ႈ ထုၵ်ႇၶႃႈႁႅမ်ထႅင်ႈ။ ပဵၼ်ၸုမ်းလႂ်မႃးၶႃႈႁႅမ်ဢၼ်ဝႃႈၼၼ်ႉတႄႉ တိုၵ်ႉၵူတ်ႇထတ်းတွင်ႈထၢမ်ၵၼ်ဝႆႉယူႇ။ ပူႇၵႄႇလႄႈၵူၼ်းဝၢၼ်ႈဢၼ်ထုၵ်ႇၶႃႈႁႅမ်တၢႆၼႆႉ ပဵၼ်ၵူၼ်းၸမ်ၸႂ်ၵၼ်တင်းသိုၵ်းမၢၼ်ႈ။ ပူႇၵႄႇလႄႈၵၢင်ႉၵႄႇၵႆႉထုၵ်ႇၶႃႈႁႅမ်လႄႈ ၽႂ်ၵေႃႈဢမ်ႇၶႂ်ႈႁဵတ်းပူႇၵႄႇယဝ်ႉဝႃႈၼႆ။ ဝၢႆးၵၢင်ႉၵႄႇၺႃးၶႃႈႁႅမ်တၢႆယဝ်ႉ ပလိၵ်ႈမၢၼ်ႈထႅမ်ႁႅင်းသိုၵ်းသေ လိုပ်ႈလမ်းၵူတ်ႇထတ်းၵူၼ်းၼႂ်းပိုၼ်ႉတီႈႁၢဝ်ႈႁႅင်း။ ပဵၼ်ၼမ်ႉမိုဝ်းၽႂ်မႃးၶႃႈႁႅမ်တၢႆၼႆ ဢမ်ႇလႆႈႁူႉတႅတ်ႈတေႃးသေတႃႉ သိုၵ်းမၢၼ်ႈၼႆႉ တႃႇတေႁဵတ်းႁႂ်ႈၵူၼ်းမိူင်းတင်းၸုမ်းလုၵ်ႉၽိုၼ်ႉ တႃႇၸုမ်းလုၵ်ႉၽိုၼ်ႉ တေဢမ်ႇလႆႈတၢင်းၵမ်ႉထႅမ်တီႈၵူၼ်းမိူင်းၼၼ်ႉ မေႃၸႂ်ႉလွၵ်းလၢႆးႁဵတ်းသၢင်ႈမႃးတႃႇသေႇ။ ၵွပ်ႈၼႆ ပဵၼ်ၽႂ်ၶႃႈႁႅမ် ယွၼ်ႉသင်ၼႆ ပႆႇၸၢင်ႈယိုၼ်ယၼ်။ တီႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼႆႉ ၼွၵ်ႈလိူဝ်သေသိုၵ်းမၢၼ်ႈတင်းပျီႇတူႉၸိတ်ႉပဢူဝ်း PNO ယဝ်ႉ မီးၸုမ်းလုၵ်ႉၽိုၼ်ႉသိုၵ်းမၢၼ်ႈ မိူၼ်ၼင်ႇသိုၵ်း PDF ၼႂ်းပိုၼ်ႉတီႈလႄႈ သိုၵ်းထၼု DSNDA တူင်ႉၼိုင်ယူႇသဝ်းဝႆႉဝႃႈၼႆ။ လိူဝ်ၼၼ်ႉ ၸုမ်းသိုၵ်းထၼု DSNDA ပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 30 ဝၼ်း 10 လိူၼ် ပီ 2025 ၽွင်းသိုၵ်းမၢၼ်ႈတေႃႉသူင်ႇတၢင်းၵိၼ် ၼႂ်းဢိူင်ႇယၼ်ၼေးၼၼ်ႉ သိုၵ်းထၼုထူဝ်းသိုၵ်းလေႃႇတိုၵ်းလႄႈ ၽၢႆႇသိုၵ်းမၢၼ်ႈတၢႆသွင်ၵေႃႉ မၢတ်ႇၸဵပ်းၵေႃႉၼိုင်ႈဝႃႈၼႆ။ ၼႂ်းဝၼ်းထီႉ 5 ဝၼ်း 10 လိူၼ် ပီ 2025 ၽူႈၵွၼ်းဝၢၼ်ႈတပ်ႉၵူင်း ဢူးပႃႉမူၺ်း ဢႃႇယု 45 ပီ လႄႈ ၽူႈၶဝ်ႈၸုမ်းၽၢႆႇႁူမ်ႇလူမ်ႈၼႂ်းပိုၼ်ႉတီႈ ဢူးမဵဝ်းၵျေႃႇ ဢႃႇယု 39 ပီ ၺႃးၸုမ်းဢမ်ႇႁူႉၽၢႆႇ ဢဝ်မိတ်ႈတႅင်းၶႃႈႁႅမ်တၢႆ ပွၵ်ႉမဵဝ်းၵူင်း ၼႂ်းဝဵင်းယႂႃႇငၢၼ်ႇဝႃႈၼႆ။ မိူၼ်ၼႆၼင်ႇၵဝ်ႇ မိူဝ်ႈဝၼ်းထီႉ 26 ဝၼ်း 11 လိူၼ် ပီ 2024 ယၢမ်းၵၢင်ၼႂ် 6 မူင်းၼၼ်ႉၵေႃႈ ၵၢင်ႉၵႄႇဝၢၼ်ႈၽယႃးၸီးၵူင်း ဝဵင်းယႂႃႇငၢၼ်ႇ တိုၵ်ႉဢုပ်ႇၵၼ်တင်းၵူၼ်းဝၢၼ်ႈၵေႃႉၼိုင်ႈယူႇၼၼ်ႉ မီးၽူႈၸၢႆးသွင်ၵေႃႉ ၶဝ်ႈမႃးၼႂ်းႁိူၼ်း ယိုဝ်းတၢႆထင်တီႈ ၵၢင်ႉၵႄႇလႄႈၵူၼ်းဝၢၼ်ႈတင်းသွင်ၵေႃႉဝႃႈၼႆ။ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ တီႈဝဵင်းယႂႃႇငၢၼ်ႇၼႆႉ ၵၢင်ႉၵႄႇၵူၼ်းဢိူင်ႇ ၵမ်ႈၼမ်ၺႃးၶႃႈႁႅမ်တၢႆ ပေႃးပႃးၵမ်းၼႆႉ မီးႁႃႈပွၵ်ႈယဝ်ႉ။ ဢမ်ႇႁူႉပဵၼ်ၽႂ်ၸုမ်းလႂ်လူင်းမိုဝ်းၶႃႈႁႅမ်တၢႆ။ ငဝ်းလၢႆးၸိူင်ႉၼႆ ၽႂ်ၵေႃႈဢမ်ႇၶႂ်ႈႁတ်း ဢမ်ႇၶႂ်ႈႁဵတ်းၵၢင်ႉၵႄႇၵူၼ်းဢိူင်ႇထႅင်ႈယဝ်ႉ။ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄၼင်ႇၼႆယူႇၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝဵင်းယႂႃႇငၢၼ်ႇ ၵမ်းလႂ်ၵေႃႈ ပူႇၵႄႇလႄႈၵူၼ်းမိူင်းၺႃးၶႃႈႁႅမ်တၢႆၵမ်းၼၼ်ႉၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ယိင်းသဵဝ်ႈၶၢဝ် လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းတင်းသဵင်ႈၶႃႈ။ မႂ်ႇသုင်ၶႃႈ။